ၸွႆႈထႅမ်ၶိုၼ်းၵူၼ်းမိူင်းႁဝ်းၼႆႉ ႁဝ်းတေလႆႈလၢတ်ႈၸိူင်ႉႁိုဝ် တေလႆႈႁႂ်ႈတႅပ်းတတ်းၸွႆႈၸိူင်ႉႁိုဝ်။ ႁၢမ်ႈၼမ်တႄႉ ပႃႇတီႇတႆးႁဝ်းလိူၵ်ႈတင်ႈၼႆႉ ႁဝ်းဢမ်ႇတွၼ်ႉလႆႈၵူၼ်းၼမ်မႃး။ ဢဵၼ်ႁႅင်းႁဝ်းဢေႇၼႂ်းသၽႃး။ ပေႃးဢဵၼ်ႁႅင်းဢေႇၼႆႉ ဢဝ်တီႇမူဝ်ႇၶရေႇသီႇဝႃႈၼႆႉ ဢဝ်သဵင်ၵူၼ်းၼမ်ဝႃႈၼႃႇ။ မိူဝ်ႈသူၵႂႃႇလိူၵ်ႈၼိုင်ႈ မိူဝ်ႈသူၵႂႃႇလိူၵ်ႈတင်ႈၶဝ်ၵေႃႈ ပိူၼ်ႈတေမႃးဢၢၼ်ႇ ၶႅပ်းၵၢင်ၸႂ် ဢၼ်ဝၢႆးသူတွတ်ႈယဝ်ႉ။ ပႃႇတီႇလႂ်လႆႈ 100 ပႃႇတီႇလႂ်လႆႈ 50 ပႃႇတီႇလႂ်လႆႈ 20 ၼႆ ပႃႇတီႇဢၼ်လႆႈ 100 ၼၼ်ႉၼေႃႈ တေပႄႉၵႂႃႇ။ ၵွပ်ႈပိူဝ်ႈၼၼ်လႄႈ သူၸိူၵ်ႈၽႂ်ၵေႃႈ သူတေလႆႈၵႂႃႇတွတ်ႈပၼ်ၵေႃႉၼၼ်ႉ။ ၵမ်းၼႆႉ ႁဝ်းသမ်ႉလိူၵ်ႈမၼ်းၵႂႃႇယဝ်ႉ မၼ်းလႆႈသဵင်ၼမ်ယဝ်ႉ။ ပေႃးမၼ်းၵႂႃႇၽႅဝ်ၼႂ်းသၽႃးၵေႃႈ တေတႅပ်းတတ်းၵၢၼ်ၼိုင်ႈဢၼ်ၼႆႉ တႅၼ်းၽွင်းၼႂ်းသၽႃးၼၼ်ႉ တေလႆႈႁူမ်ႈၵၼ်တွတ်ႈပၼ်ၼေႃႈ။ ၼႃႈၵၢၼ်ဢၼ်လႂ် မီးၵူၼ်းၵမ်ႉထႅမ်ၼမ်ၵေႃႈ လႆႈႁဵတ်းၵၢၼ်ဢၼ်ၼၼ်ႉၼႃႇ၊ ပိူၼ်ႈတႅပ်းတတ်းႁဵတ်းပၼ်ၵၢၼ်ဢၼ်ၼၼ်ႉၼႃႇ။ တီႈတႅၵ်ႈမၼ်း မိူၼ်ၼင်ႇဝႃႈ ၼႂ်းဝၢၼ်ႈသူ ၶႂ်ႈႁဵတ်းတၢင်း တႅၼ်းၽွင်းသူၵႂႃႇတၢင်ႇယဝ်ႉ၊ ထႅင်ႈဝၢၼ်ႈတၢင်ႇဢိူင်ႇသမ်ႉ ၶႂ်ႈႁဵတ်းႁူင်းႁဵၼ်း။ ၵမ်းၼႆႉ လွင်ႈတေႁဵတ်းႁူင်းႁဵၼ်းၼႆႉ လွင်ႈတေႁဵတ်းတၢင်းပၼ်ၼႆႉ မႃးထဵင်ၵၼ်ၼေႃႈ။ ၵွပ်ႈပိူဝ်ႈငိုၼ်းၼႆႉ မီးတႃႇႁဵတ်းပၼ်ဢၼ်လဵဝ်ၵူၺ်းၼႆ။ တေႃႈလႄႈ ပေႃးၼႆ ၶႅပ်းၵၢင်ၸႂ် ၽႂ်တေလႆႈႁဵတ်းဢၼ်လႂ်ဢၼ်တၢင်း။ ၵမ်းၼႆႉ ၵူၼ်းတွတ်ႈပၼ်ႁဵတ်းႁူင်းႁဵၼ်းၼမ်ၵေႃႈ ပိူၼ်ႈၵႂႃႇႁဵတ်းႁူင်းႁဵၼ်းပၼ်ဢၼ်တၢင်း။ ၵူၼ်းတွတ်ႈပၼ်ဢၼ်ဝႃႈတေႁဵတ်းတၢင်းၼမ်ၵေႃႈ ပႄႉၼႆၵေႃႈ ၵူၼ်းပိူၼ်ႈတေမႃးႁဵတ်းတၢင်းပၼ်ဢၼ်တၢင်းဢႃႈ။ ၵွပ်ႈပိူဝ်ႈၼၼ်လႄႈ ၼင်ႇႁိုဝ်ဝႃႈ ၵူၼ်းၵမ်ႉထႅမ်ၽၢႆႇႁဝ်းတေၼမ်ၼႆႉ တႅၼ်းၽွင်းၸိူဝ်းၶဝ်ႈယူႇၼႂ်းသၽႃးၼႆႉ ႁဝ်းမီးႁႅင်းဢေႇၵေႃႈယဝ်ႉ။